တိုဝ်ႉတၢင်းလီဢၼ်ဝႃႈၼၼ်ႉ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇလႆႈမိူၼ်ၵၼ်ၵူႈၵေႃႉ။ ဢၼ်ၵူၼ်းႁဝ်းၶႃႈ ဢမ်ႇမီးတၢင်းလိူၵ်ႈလႄႈ ဢမ်ႇၸၢင်ႈလိူၵ်ႈလႆႈၼႆၼႆႉ မၼ်းမီးၶႃႈဢေႃႈ။ ဢၼ်ၼၼ်ႉတႄႉ ပဵၼ်သင်ၶႃႈလႃႇၼႆ ႁဝ်းၶႃႈဢမ်ႇၸၢင်ႈလိူၵ်ႈလႆႈ ပေႃႈမႄႈႁဝ်းလႄႈ ဢမ်ႇၸၢင်ႈလိူၵ်ႈလႆႈ တီႈႁဝ်းၵိူတ်ႇၶႃႈ။ ၵွပ်ႈလွင်ႈတၢင်းဢၼ်ၼႆႉသေၼႆႉ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈၼႆၼႆႉ ဢမ်ႇလႆႈတိုဝ်ႉတၢင်းမိူၼ်ၵၼ်သေ ၵိူတ်ႇႁၼ်ၼႃႈမႃးၼၼ်ႉၶႃႈဢေႃႈ။ ဢိင်ပိုင်ႈၼိူဝ်ဢၼ်ၼႆႉသေၼႆႉ ႁဵတ်းႁႂ်ႈပႅၵ်ႇပိူင်ႈၵၼ်ၵႂႃႇ တင်းၼမ်တင်းလၢႆၼၼ်ႉၶႃႈဢေႃႈ။ လုၵ်ႈဢွၼ်ႇဢၼ်ၵႂႃႇၵိူတ်ႇတီႈ ပေႃႈမႄႈဢၼ်ၵွတ်ႇၽၢၼ် ပေႃႈမႄႈဢၼ်ဢမ်ႇပေႃးတဵမ်ထူၼ်ႈၼၼ်ႉ တေပဵၼ်ထႅင်ႈမဵဝ်းၼိုင်ႈ။ ပေႃးယဝ်ႉၵေႃႈ လုၵ်ႈဢွၼ်ႇဢၼ်ၵႂႃႇၵိူတ်ႇတီႈ ၼႂ်းၽႃႇသႃႇ ပုတ်ႉထၽႃႇသႃႇၵေႃႈ တေပဵၼ်ပုတ်ႉထၽႃႇသႃႇမႃး။ လုၵ်ႈဢွၼ်ႇဢၼ်ၵႂႃႇၵိူတ်ႇတီႈ ၸၢဝ်းၶိူဝ်းၶရိတ်ႉယၢၼ်ႇၵေႃႈ လုၵ်ႈဢွၼ်ႇၶဝ်တေပဵၼ်ၶရိတ်ႉယၢၼ်ႇမႃး။ ဢိင်ပိုင်ႈၼိူဝ်ဢၼ်ၼႆႉသေၼႆႉ ၵူၼ်းႁဝ်းၶႃႈ မၼ်းပႅၵ်ႇပိူင်ႈၵၼ်ၵႂႃႇ။ ပၢႆးဝူၼ်ႉ လွင်ႈဝူၼ်ႉ လွင်ႈတူဝ်ထူပ်း လွင်ႈႁဵတ်းသၢင်ႈ ၸိူဝ်းၼႆႉၼႆႉ မၼ်းပႅၵ်ႇပိူင်ႈၵၼ်ၵႂႃႇတင်းမူတ်းၶႃႈဢေႃႈ။ ဢိင်ပိုင်ႈၼိူဝ်ဢၼ်ၼႆႉသေၼႆႉ ၽူႈၶူၼ်ႉၶႂႃႉ လွင်ႈပၢႆးၸႂ်ၶဝ် ၶူၼ်ႉၶႂႃႉႁၼ်ဝႆႉဢၼ်ၼိုင်ႈ။ ဢၼ်ၼၼ်ႉတႄႉ ပဵၼ်ဢီႈသင်ၶႃႈလႃႇၼႆ ၶဝ်ဢဝ်လုၵ်ႈဢွၼ်ႇ ဢၼ်ဢသၢၵ်ႈတိုၵ်ႉလႆႈ 4 ၶူပ်ႇၼၼ်ႉ မႃးတႅင်ႇၼိူင်းၵၼ်။ လုၵ်ႈဢွၼ်ႇ 4 ၶူပ်ႇၼၼ်ႉၼႆႉ ၵေႃႉၼိုင်ႈပဵၼ်လုၵ်ႈဢွၼ်ႇ ဢၼ်ပေႃႈမႄႈၵွတ်ႇၽၢၼ်လႄႈ ၵေႃႉၼိုင်ႈသမ်ႉပဵၼ်လုၵ်ႈဢွၼ်ႇ ဢၼ်ပေႃႈမႄႈမၢၵ်ႈမီးလီပဵၼ်။ လုၵ်ႈဢွၼ်ႇသွင်ၵေႃႉၼၼ်ႉၼႆႉ ၶဝ်ဢဝ်ၶႅပ်းႁၢင်ႈပၢၼ်းသီမႃးၼႄ။ ၶႅပ်းႁၢင်ႈပၢၼ်းသီၼၼ်ႉ မၼ်းပဵၼ်သင်ၶႃႈလႃႇၼႆ မၼ်းၸၼ်ဝႆႉႁၢင်ႈၽၢင်ၸိူင်ႉႁိုဝ်လႃႇၼႆ တီႈၼႂ်းၽိုၼ်ၶၢဝ်တီႈၼိုင်ႈ မီးၼၢင်းယိင်းၵေႃႉၼိုင်ႈလႄႈ လုၵ်ႈဢွၼ်ႇ ဢၼ်တိုၵ်ႉလႆႈ 4 ၶူပ်ႇၼၼ်ႉ ၼင်ႈဝႆႉ။ တၢင်းၼႃႈလုၵ်ႈဢွၼ်ႇၼၼ်ႉၵေႃႈ မီးဝႆႉဝၢၼ်ႇၶဝ်ႈၽႃး။ ၼႂ်းၶႅပ်းႁၢင်ႈပၢၼ်းသီၼၼ်ႉ မိူၼ်ၼင်ႇတိုၵ်ႉတေဢၢင်ႈလဵင်ႉၶဝ်ႈလုၵ်ႈဢွၼ်ႇ ၽိူဝ်ႇၽူႈၶူၼ်ႉၶႂႃႉၶဝ် ၽူႈၶူၼ်ႉၶႂႃႉၽၢႆႇပၢႆးၸႂ်ၶဝ် ၵႂႃႇၼႄလုၵ်ႈဢွၼ်ႇၵေႃႉဢၼ်မၢၵ်ႈမီးၼၼ်ႉ လုၵ်ႈဢွၼ်ႇၵေႃႉဢၼ်မၢၵ်ႈမီးၼၼ်ႉဝႃႈ ႁၼ်ႁၢင်ႈပၢၼ်းသီၼၼ်ႉမိူၼ်ႁိုဝ်ၼႆ လုၵ်ႈဢွၼ်ႇၵေႃႉၼၼ်ႉၼႆႉ မၼ်းဢမ်ႇၶႂ်ႈၵိၼ်ၶဝ်ႈ ႁဵတ်းႁၢႆႉတေႃႇမႄႈၶဝ်ယူႇၼႆၶႃႈဝႃႈ။ ၼႆႉပဵၼ်တၢင်းႁၼ် လွင်ႈႁၼ်ထိုင်လုၵ်ႈဢွၼ်ႇၵေႃႉဢၼ်မၢၵ်ႈမီးၼၼ်ႉၶႃႈဢေႃႈ။ လုၵ်ႈဢွၼ်ႇၵေႃႉဢၼ်ပေႃႈမႄႈၵွတ်ႇၽၢၼ်ၼၼ်ႉသမ်ႉ မၼ်းႁၼ်ၶႅပ်းႁၢင်ႈၼၼ်ႉမိူၼ်ႁိုဝ်ၼႆ မၼ်းလၢတ်ႈဝႃႈ လုၵ်ႈဢွၼ်ႇၵေႃႉၼၼ်ႉ မၼ်းၶႂ်ႈၵိၼ်ၶဝ်ႈ ၵူၺ်းၼႃႇ ၶဝ်ႈသမ်ႉဢမ်ႇမီးလႄႈ မၼ်းၸႂ်လဵၵ်ႉၶေႃးၶူမ်ယူႇဝႆႉၼႆၶႃႈဝႃႈ။ ၶႅပ်းႁၢင်ႈၼိုင်ႈဢၼ် ၶႅပ်းႁၢင်ႈဢၼ်ၼိုင်ႈၵူၺ်း ၵူၺ်းၼႃႇ လုၵ်ႉတီႈလုၵ်ႈဢွၼ်ႇသွင်ၵေႃႉၼၼ်ႉၵိူတ်ႇမႃးသေ လုၵ်ႉတီႈပိုၼ်းလင်လုၵ်ႈဢွၼ်ႇသွင်ၵေႃႉၼၼ်ႉသေၼႆ တၢင်းႁၼ်ထိုင်ၵေႃႈ ပႅၵ်ႇပိူင်ႈၵၼ်ၵႂႃႇၼၼ်ႉၶႃႈဢေႃႈ။ ဢၼ်ၼႆႉတိုၵ်ႉပဵၼ်လုၵ်ႈဢွၼ်ႇ 4 ၶူပ်ႇၵူၺ်းၶႃႈ။ တၢင်းႁၼ်ထိုင်ၶဝ် ပေႃးပႅၵ်ႇပိူင်ႈၵၼ် ထၢၼ်ႈၼႆႉယဝ်ႉၸိုင်ၼႆ ပေႃးဝႃႈႁဝ်းၶႃႈမႃးတႅၵ်ႈၼိူင်းတင်း လႆႈသွၼ်ႁဵၼ်းၶိုၵ်ႉၶိုၵ်ႉ လႆႈယူႇႁူင်းႁဵၼ်းဢၼ်ၶႅမ်ႉၶႅမ်ႉ လႆႈတိုဝ်ႉတၢင်းတင်းၼမ်တင်းလၢႆလႄႈ လုၵ်ႈဢွၼ်ႇၵေႃႉဢမ်ႇလႆႈယူႇႁူင်းႁဵၼ်းလီလီလႄႈ လုၵ်ႈဢွၼ်ႇၵေႃႉဢမ်ႇလႆႈၶိုၼ်ႈႁူင်းႁဵၼ်းဢၼ်ၶႅမ်ႉၶႅမ်ႉၼၼ်ႉ ပၢႆးပိင်ႇၺႃႇဢမ်ႇလႆႈမႃးတဵမ်ထူၼ်ႈၼၼ်ႉၸိုင် လွင်ႈဝူၼ်ႉလွင်ႈသၢင်ႈ လွင်ႈပၢႆးဝူၼ်ႉၶဝ် တၢင်းႁၼ်ထိုင်ၶဝ် တေပႅၵ်ႇပိူင်ႈၵၼ်ထၢၼ်ႈႁိုဝ်ၼႆ ဢူၺ်းၵေႃႉၶဝ် ပီႈၼွင်ႉၶဝ် ၸၢင်ႈဝူၼ်ႉတူၺ်းၸွမ်းၽွင်ႈၶႃႈ။ မၼ်းတေပႅၵ်ႇပိူင်ႈၵၼ်ၵႂႃႇ တင်းၼမ်တင်းလၢႆၼၼ်ႉၶႃႈဢေႃႈ။ ပေႃးဝႃႈ လွင်ႈတူဝ်ထူပ်းၼႂ်းၸၢတ်ႈပၢၼ်ႁဝ်း မိူၼ်ၵၼ်ၵေႃႈၼႆ လွင်ႈတူၺ်း လွင်ႈဝူၼ်ႉ လွင်ႈသွၼ်ႁဝ်းၵေႃႈ မၼ်းတေပႅၵ်ႇပိူင်ႈၵၼ်ၵႂႃႇၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆ ပေႃးဝႃႈႁဝ်းၶႃႈ ၶႂ်ႈပဵၼ်ၵူၼ်းဢၼ်မီးၼမ်ႉၸႂ်တဵမ်ထူၼ်ႈၸိုင်ၼႆ တၢင်းႁၼ်ထိုင်ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်လႆႈ ဢၼ်ဝႃႈၼၼ်ႉ မၼ်းၸၢင်ႈပႅၵ်ႇပိူင်ႈၵၼ် မၼ်းဢမ်ႇမိူၼ်ၵၼ်လႆႈ ဢၼ်ဝႃႈၼၼ်ႉ မၼ်းဢမ်ႇမိူၼ်ၵၼ်လႆႈ ဢၼ်ဝႃႈၼၼ်ႉၼႆ ႁဝ်းၶႃႈတေလႆႈမေႃယွမ်းႁပ်ႉလႆႈ ႁဝ်းၶႃႈတေလႆႈမေႃႁပ်ႉၶၢမ်ႇလႆႈၼၼ်ႉၶႃႈဢေႃႈ။ ဢိင်ပိုင်ႈၼိူဝ်ဢၼ်ၼႆႉသေလႄႈၼႆ ၽူႈမၢၵ်ႈမီးလူင် ၵေႃႉဢၼ်ႁွင်ႉၸိုဝ်ႈဝႃႈ Warren Buffett ၼၼ်ႉၼႆ မၼ်းလၢတ်ႈၼႄသိုဝ်ႇၶၢဝ်ႇ တီႈဢိၼ်ႇတႃႇဝိဝ်းဢၼ်ၼိုင်ႈ ဢၼ်မၼ်းပဵၼ်ၵူၼ်းဢွင်ႇမၢၼ်မႃး ဢၼ်မၼ်းမၢၵ်ႈမီးလီပဵၼ်မႃး ဢၼ်မၼ်းပဵၼ်ၵူၼ်းၶိုၼ်ႈယႂ်ႇ မၢၵ်ႈမီးလီပဵၼ်ၼႆ မၼ်းလၢတ်ႈဝႃႈ ၵွပ်ႈပိူဝ်ႈဝႃႈ မၼ်းလႆႈတိုဝ်ႉတၢင်းလီၼႆၼၼ်ႉၶႃႈဢေႃႈ။ တိုဝ်ႉတၢင်းလီၸိူင်ႉႁိုဝ် ၵွပ်ႈပိူဝ်ႈဝႃႈ မၼ်းၵိူတ်ႇတီႈမိူင်းဢမေႇရိၵႃႇ မိူင်းဢၼ်ၶိုၼ်ႈယႂ်ႇ ပေႃးယဝ်ႉၵေႃႈ လႆႈသုၼ်ႇလႆႈသိၼ်ပဵၼ်ၵူၼ်းတဵမ်ထူၼ်ႈ ပေႃးယဝ်ႉၵေႃႈ လႆႈတိုဝ်ႉတၢင်းလီတဵမ်ထူၼ်ႈ ဢၼ်ၵူၼ်းမိူင်းဢမေႇရိၵႃႇၶဝ်ပၼ် မၼ်းလႆႈတၢင်းႁူႉတၢင်းႁၼ် ဢၼ်ၵႃႈၶၼ်ယႂ်ႇ မၼ်းလႆႈမီးတိုဝ်ႉတၢင်း တႃႇတေသွၼ်ဢဝ်လႆႈ ပိင်ႇၺႃႇဢၼ်မီးၵႃႈၶၼ် ပိင်ႇၺႃႇဢၼ်ၸၢင်ႈႁဵတ်းႁႂ်ႈၽဝမၼ်းၶိုၼ်ႈယႂ်ႇ။ လုၵ်ႉတီႈဢဝ်တိုဝ်ႉတၢင်းလီၼၼ်ႉသေ မၼ်းၶတ်းၸႂ်ႁဵတ်းသၢင်ႈမႃးလႄႈ မၼ်းၸင်ႇပဵၼ်ၵူၼ်းၶိုၼ်ႈယႂ်ႇမႃးၼႆၶႃႈဝႃႈ။ ဢၼ်ၼႆႉပဵၼ်လွင်ႈဢၼ်မၢၼ်ႇမႅၼ်ႈတႄႉၼၼ်ႉၶႃႈဢေႃႈ။ ထႅင်ႈလွင်ႈၼိုင်ႈ ယုၵ်ႉတူဝ်တႅၵ်ႈမႃးၼႆႉ လုၵ်ႈဢွၼ်ႇၵေႃႉၼိုင်ႈၼႆၶႃႈလႄႈ ႁဝ်းဝႃႈ လုၵ်ႈဢွၼ်ႇၵေႃႉၼိုင်ႈ မိူင်းႁဝ်း မၼ်းပႃးၸႂ် ပဵၼ်မၢင်ၼင်ႇ ဝႃႇသၼႃႇၵေႃႈ မီးတႄႉတႄႉ ပဵၼ်မၢင်ၼင်ႇၼႆ ပဵၼ်လွင်ႈလဵၼ်ႈဢဵၼ်ႁႅင်းလႄႈ လီပၼ်ႁႅင်းတႄႉ။ ၵူၺ်းၼႃႇ လုၵ်ႉတီႈပဵၼ်မၢင်ၼင်ႇၼၼ်ႉသေၼႆႉ ပေႃးဝႃႈမၼ်းၶႂ်ႈပဵၼ်ၵူၼ်းၵေႃႉဢၼ် မၼ်းၶႂ်ႈပဵၼ်ၵေႃႉဢၼ်ပိူၼ်ႈၺႃးပိူၼ်ႈလိူၵ်ႈသေ ၵႂႃႇၶေႉၶဵင်ႇ တီႈၸၼ်ႉဝေႃးၵၢပ်ႈ ဢၼ်ၵႂၢမ်းမၢၼ်ႈဝႃႈ ႁွင်ႉဝႃႈ ၵပ်ႉပၽလၼၼ်ႉၸိုင်ၼႆႉ မၼ်းၵေႃႈတေဢမ်ႇငၢႆႈ။ ပေႃးဝႃႈၶႂ်ႈပဵၼ်မိူၼ်ၼင်ႇၼႂ်းၸၼ်ႉဢႃႇသီႇယၢၼ်ႇၼႆႉတႄႉၵေႃႈ တေၸၢင်ႈပဵၼ်လႆႈယူႇ။ ပေႃးမိူၼ်ၼင်ႇ သၢႆငၢႆငဝ်းလၢႆးဝၢၼ်ႈမိူင်းႁဝ်း ယၢမ်းလဵဝ်ၼႆႉ လုၵ်ႈဢွၼ်ႇၵေႃႉၼၼ်ႉၼႆႉ တႃႇမၼ်းတေၵႂႃႇ ၶဝ်ႈပိတ်ႉလႆႈၼႂ်းၸၼ်ႉၵပ်ႉပၼၼ်ႉၼႆႉ မၼ်းၵေႃႈတေပဵၼ်ယၢပ်ႇဝႆႉ။ လုၵ်ႈဢွၼ်ႇၵေႃႉၼၼ်ႉၼႆႉ ပေႃးဝႃႈမၼ်းၵႂႃႇၵိူတ်ႇတီႈမိူင်းပရႃႇၸိလ်း တီႈၼႂ်းမိူင်းဢႃႇၸႅၼ်ႇတီးၼႃးႁိုဝ် တီႈဢၼ်ၵူၼ်းပိတ်ႉမၢၵ်ႇၼင် ၸိုဝ်ႈသဵင်ယႂ်ႇဢွၵ်ႇ ၵူၼ်းပိတ်ႉမၢၵ်ႇၼင် ဢၼ်ၵတ်ႉၶႅၼ်ႇဢွၵ်ႇၼမ်သေပိူၼ်ႈလႄႈ ပဵၼ်ၵူၼ်းပိတ်ႉမၢၵ်ႇၼင် ဢၼ်ၸိုဝ်ႈသဵင်ယႂ်ႇ မီးတင်းၼမ်ၼၼ်ႉၼႆႉ မၼ်းၵေႃႈတေမီးတိုဝ်ႉတၢင်းလီတင်းၼမ်တင်းလၢႆ။ မၢင်ၽွင်ႈမၼ်းၵေႃႈတေၸၢင်ႈပဵၼ်ၵေႃႉဢၼ်ပိူၼ်ႈလိူၵ်ႈဢဝ်သေ ၵႂႃႇၶေႉၶဵင်ႇတီႈၸၼ်ႉၵမ်ႇၽႃႇၼၼ်ႉၶႃႈဢေႃႈ။ ဢၼ်ၼႆႉမၼ်းပဵၼ်လွင်ႈဢၼ်တိုဝ်ႉတၢင်းလီၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈတိုဝ်ႉတၢင်းလီၼႆႉသေ ၸင်ႇႁဵတ်းႁႂ်ႈၵူၼ်းႁဝ်းၶႃႈ ပႅၵ်ႇပိူင်ႈၵၼ်ၵႂႃႇတင်းၼမ်တင်းလၢႆယဝ်ႉၶႃႈ။ ပေႃးဝႃႈႁဝ်းၶႃႈပွင်ႇၸႂ်ဢၼ်ၼႆႉၸိုင်ၼႆႉ ပေႃးဝႃႈႁဝ်းၶႃႈလႆႈမႃးတိုဝ်ႉတၢင်းလီၼၼ်ႉၵေႃႈ ႁဝ်းၶႃႈတေမေႃၸႂ်ႉတိုဝ်းတိုဝ်ႉတၢင်းလီၼၼ်ႉသေ ၶတ်းၸႂ်ႁဵတ်းႁႂ်ႈပေႃးဝႃႈႁဝ်းၶိုၼ်ႈယႂ်ႇမႃးၼၼ်ႉၶႃႈဢေႃႈ။ ပေႃးႁၼ်ၵူၼ်းၸိူဝ်းဢၼ်ဢမ်ႇလႆႈတိုဝ်ႉတၢင်းလီမိူၼ်ၼင်ႇႁဝ်းၼႆႉၵေႃႈ ႁဝ်းၶႃႈတေဢမ်ႇမေႃလၢတ်ႈၵႂၢမ်းၶီႈၼဵၵ်းတိုၵ်းတိူၼ်ပိူၼ်ႈသေ ႁဝ်းၶႃႈတေပွင်ႇၸႂ်ဝႃႈ ပေႃးဝႃႈၸၢတ်ႈပၢၼ်ဢၼ်မၼ်းပဵၼ်ယူႇၼႆႉ ၵွပ်ႈပိူဝ်ႈဝႃႈမၼ်းဢမ်ႇလႆႈတိုဝ်ႉတၢင်းဢၼ်ၼႆႉလူင်။ ပေႃးဝႃႈၸၢတ်ႈပၢၼ်ၵဝ်ဢၼ်လႆႈလီလႆႈပဵၼ်ယူႇၼႆႉၵေႃႈ ၵွပ်ႈပိူဝ်ႈဝႃႈၵဝ်လႆႈတိုဝ်ႉတၢင်းလီလႄႈ ၵဝ်ၸင်ႇပဵၼ်ၸိူင်ႉၼႆမႃးၼႆ ႁဝ်းၶႃႈတေပွင်ႇၸႂ်မၼ်းၼၼ်ႉၶႃႈဢေႃႈ။ ပေႃးယဝ်ႉၵေႃႈၼႆႉ ၵူၼ်းၸိူဝ်းဢၼ်ဢမ်ႇလႆႈတိုဝ်ႉတၢင်းလီသေ ထူပ်းတၢင်းယၢပ်ႇယူႇၼၼ်ႉၵေႃႈၼႆႉ ႁဝ်းၶႃႈတေမီးၵၢင်ၸႂ်ဢၼ်ၶႂ်ႈၸွႆႈထႅမ်သေ ၼင်ႇဢၼ်ႁဝ်းၶႃႈပဵၼ်လႆႈၼၼ်ႉ ႁဝ်းၶႃႈတေၸွႆႈထႅမ်ၼၼ်ႉၶႃႈဢေႃႈ။ ပေႃးယဝ်ႉၵေႃႈ ပေႃးႁၼ်ၵူၼ်းၵေႃႉဢၼ်ၵျႃႉလိူဝ်ႁဝ်း ၵူၼ်းၵေႃႉဢၼ်ၵတ်ႉၶႅၼ်ႇလိူဝ်ႁဝ်း ၵူၼ်းၵေႃႉဢၼ်မၢၵ်ႈမီးလီပဵၼ်လိူဝ်ႁဝ်း ၵူၼ်းၵေႃႉဢၼ်ၽဝၸၢတ်ႈပၢၼ်ၶဝ် ၶိုၵ်ႉၶႅမ်ႉလိူဝ်ႁဝ်းၼၼ်ႉၵေႃႈ ႁဝ်းၶႃႈတေဢမ်ႇတူၺ်းၶဝ်သေယဝ်ႉ မႃးထၢင်ႇလဵၵ်ႉတူဝ်ႁဝ်းၶိုၼ်းဝႃႈ ၵဝ်ၼႆႉယၢမ်ႈတႄႉလူင် ၵဝ်ၼႆႉဢမ်ႇလႆႈလွင်ႈလူင်ၼႆ ႁဝ်းၶႃႈတေဢမ်ႇမေႃထၢင်ႇၸိူင်ႉၼႆသေယဝ်ႉ လွင်ႈတၢင်းဢၼ်ၽဝၸၢတ်ႈပၢၼ်ႁဝ်း ပႅၵ်ႇပိူင်ႈၵၼ်ၼႆၼႆႉ မၼ်းပဵၼ်ၵွပ်ႈပိူဝ်ႈႁဝ်းၶႃႈဢမ်ႇလႆႈတိုဝ်ႉတၢင်းမိူၼ်ၵၼ်။ တိုဝ်ႉတၢင်းလီဢၼ်ဝႃႈၼၼ်ႉ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းပႅၵ်ႇပိူင်ႈၵၼ်ဢၼ်ဝႃႈၼၼ်ႉ ႁဝ်းၶႃႈတေပွင်ႇၸႂ်မႃးသေယဝ်ႉ ႁဝ်းၶႃႈတေမေႃဝႆႉၸႂ်ဢၼ်ပဵင်းပဵင်းသေ မေႃပွင်ႇၸႂ်လႆႈ မေႃႁပ်ႉၶၢမ်ႇလႆႈ လွင်ႈတူၺ်းလွင်ႈဝူၼ်ႉ လွင်ႈသွၼ် ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်လႆႈၼၼ်ႉၶႃႈဢေႃႈ။ ဢေႃႈၶႃႈ ဝီႇတီႇဢူဝ်ႇၼႆႉ တေမီးၼင်ႇၼႆဝႆႉၶႃႈ။ ယုမ်ႇယမ်ဝႃႈ ဝီႇတီႇဢူဝ်ႇၼႆႉ တေမီးၽွၼ်းလီတႃႇ ဢူၺ်းၵေႃႉၶဝ် ပီႈၼွင်ႉၶဝ်ယူႇၶႃႈဢေႃႈ။ ပေႃးဝႃႈလႆႈၸႂ်ၼႆၵေႃႈ ၸွႆႈလၢႆႉ ၸွႆႈသျႄး ၸွႆႈၾေႃးလူဝ်းပၼ် ၾဵတ်ႉသ်ပုၵ်ႉပဵတ်ႉလႄႈ တိၵ်ႉတွၵ်ႉၶႃႈ သိူဝ်ႁၢၼ်ပလွၵ်ႉ ဢိတ်းၼိုင်ႈၶႃႈ။ ပေႃးဝႃႈပဵၼ်တီႈ ယူႇထုပ်ႉၼႆၵေႃႈ ပေႃးဝႃႈပႆႇလႆႈတဵၵ်းသပ်ႉသၶရၢႆႉၼႆ တဵၵ်းပၼ်သပ်ႉသၶရၢႆႉ တီႈ ယူႇထုပ်ႉၶျႅၼ်ႇၼႄႇၶႃႈ သိူဝ်ႁၢၼ်ပလွၵ်ႉ ဢိတ်းၼိုင်ႈၶႃႈ။ ယိၼ်းၸူမ်းမၼ်းပႅင်းတူၺ်းတေႃႇသေၵႂႃႇဢေႃႈ။ ပႂ်ႉထူပ်းၵၼ် ဝီႇတီႇဢူဝ်ႇမႂ်ႇထႅင်ႈၶႃႈ။ မႂ်ႇသုင်ၶႃႈ။